မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 29၊ 6 လိူၼ် ပီ 2026 ၼႃႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ သၢႆဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယၢမ်းၼႆႉ ယၢမ်းထိုင် သင်ၶၸဝ်ႈလႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ဢေႃႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးထတ်းသၢင် လွင်ႈၵၢၼ်မိူင်းလႄႈ ၵၢၼ်သိုၵ်း ၼႂ်းပၢႆးတိုၵ်းတႆးလႄႈ ပၢႆးတိုၵ်းမၢၼ်ႈ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉ တေပဵၼ်လွင်ႈၶၢဝ်ႇ သိုၵ်းတႆးႁဝ်းၶႃႈလႄႈ သိုၵ်းမၢၼ်ႈ ပိူၼ်ႈဝၢင်းၽႅၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၶဝ်ႈၵႂႃႇႁဵတ်းၼႂ်းလုတ်ႉတေႃႇသၽႃး ဢၼ်ၶဝ်ႈပဵၼ်ၵူၼ်းၵႄႈၵၢင် ၼႂ်းၵႄႈၵူၼ်းမိူင်း ဢၼ်ဝႃႈၼၼ်ႉၶႃႈၼႃႈ ၵူၼ်းႁဵတ်းၵၢၼ်မိူင်းၶႃႈ။ ဢၼ်ၼႆႉၵေႃႈ တေမႃးၼႂ်းၵူၼ်းႁဵတ်းၵၢၼ်မိူင်း ဢွၼ်တၢင်းၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ဢၼ်ၵူၼ်းၶဝ်ႈၵႂႃႇၼႂ်းသၽႃးၼၼ်ႉ မၢင်ၵေႃႉၼႆႉ ဢမ်ႇႁူႉလွင်ႈၵၢၼ်မိူင်း ဢမ်ႇႁူႉလွင်ႈတေၽၢတ်ႇဢွၵ်ႇ ၼႂ်းမိူင်းႁူမ်ႈတုမ်မၢၼ်ႈ လႄႈ ဢမ်ႇႁူႉဝႃႈ ၸီးၵၢၼ်ပၵ်းပိူင်မၢၼ်ႈၼၼ်ႉ ၶဝ်ဝၢင်းၽႅၼ်တႃႇၽဵဝ်ႈမူၺ်ႉၸၢဝ်းၶိူဝ်းၸိူင်ႉႁိုဝ်ၼႆ။ ဢၼ်ၼႆႉ မီးၼၢင်းယိင်းတႆးႁဝ်းၶႃႈ မၢင်ၵေႃႉၶႃႈ ဢၼ်ၼႃႇ ဢမ်ႇၸႂ်ႈဝႃႈၵူႈၵေႃႉၶႃႈ ၵူၼ်းႁဵတ်းၵၢၼ်မိူင်း ၵူၺ်းၵႃႈ မၢင်ၵေႃႉၵေႃႈ လီယုၵ်ႉယွင်ႈ ဢဝ်ၵုင်ႇမုၼ်၊ မၢင်ၵေႃႉၵေႃႈ ဢမ်ႇႁူႉတီႈပွင်ႇ သမ်ႉပဵၼ်တူဝ်တႅၼ်း ဢၼ်မၢၼ်ႈသူင်ႇလူင်းမႃးသေ တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈ တႃႇတေလၢတ်ႈၵၢၼ်မိူင်း တႃႇတေလၢတ်ႈပႃးၵၢၼ်ၸိူဝ်ႉၸၢတ်ႈတႆးႁဝ်းၶႃႈ ဢၼ်ဝႃႈၼၼ်ႉ တိုၵ်ႉဢေႇ။ ၵူၺ်းၵႃႈ ၶႃႈႁဝ်းဝူၼ်ႉဝႃႈ ပၢတ်ႈၼႆႉ တေပဵၼ်ပၢတ်ႈဢွၼ်တၢင်းႁေ တေဢမ်ႇပေႃးႁူႉလွင်ႈတၢင်း ဢၼ်မၢၼ်ႈဝၢင်းၽႅၼ် လႄႈ ၵၢၼ်မိူင်းတႆးႁဝ်းၶႃႈၵေႃႈ ၵွပ်ႈပိူဝ်ႈသင်လႄႈ ၶဝ်ၸိူဝ်းၼႆႉ ဢမ်ႇယၢမ်ႈယူႇဝၢၼ်ႈၼွၵ်ႈၸွၵ်းထိူၼ်ႇ ဢမ်ႇယၢမ်ႈယူႇဝၢၼ်ႈၼွၵ်ႈၼႃးပၢင် ၸိူင်ႉႁဝ်းၶႃႈလႄႈ ၶဝ်တေဢမ်ႇႁူႉလွင်ႈတၢင်းတုၵ်ႉၶတႆးႁဝ်းၶႃႈ ပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈသင် ၶဝ်ၸိူဝ်းၼႆႉ ယူႇၼႂ်းမဵဝ်းၼႂ်းဝဵင်း ယူႇၼႂ်းၵႄႈမၢၼ်ႈမႃးႁိုင်လႄႈ တီႈဢၼ်ဝၢၼ်ႈၼွၵ်ႈၸွၵ်းထိူၼ်ႇ ဝၢၼ်ႈၼွၵ်ႈၼႃးပၢင်ဢွၼ်ႇ ၸိူင်ႉႁဝ်းၶႃႈၼႆႉ ၶဝ်တိုၼ်းတေဢမ်ႇတူၺ်းႁၼ် လွင်ႈတုၵ်ႉၶပဵၼ်ၸိူင်ႉႁိုဝ် လွင်ႈၵိၼ်းၸႂ်ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼႃႈ။ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ဢၼ်တီႈ ၼႃႈ ၶႃႈၵေႃႈ တေဢမ်ႇလၢတ်ႈၸိုဝ်ႈဝႃႈ ပဵၼ်ၵေႃႉလႂ်ၼႆၶႃႈၼေႃႈ။ ၼၢင်းယိင်းၵေႃႉဢၼ်ဢွၵ်ႇမႃးလၢတ်ႈ လွင်ႈတၢင်းဝႃႈ ႁဝ်းယူႇၼႂ်းမိူင်းႁူမ်ႈတုမ်မၢၼ်ႈၵေႃႈ ႁဝ်းလူဝ်ႇလႆႈႁဵတ်းၸွမ်းၸီးၵၢၼ်းမၢၼ်ႈ။ ၸႂ်ႈယဝ်ႉၶႃႈ ဢၼ်လူဝ်ႇလႆႈႁဵတ်းၸွမ်းၸီးၵၢၼ်းမၢၼ်ႈ။ ၵူၺ်းၵႃႈ ဢၼ်မၢၼ်ႈမႃးပေႉၵိၼ်ႁဝ်းၼႆႉၶႃႈလူး ႁဝ်းတေဢမ်ႇမီးတၢင်းတႃႇတေတေႃႇသူႈ၊ ႁဝ်းၶႃႈဢမ်ႇမီးတၢင်းတႃႇတေလုၵ်ႉၽိုၼ်ႉ၊ ႁဝ်းၶႃႈဢမ်ႇမီးတၢင်းတႃႇတေသၢၼ်ၶတ်းယဝ်ႉၶႃႈႁိုဝ် ၼႆၼၼ်ႉ။ ဢၼ်ၼႆႉ ၽူႈလူင်ႉလႅၼ်ႇၵၢၼ်မိူင်းႁဝ်းၶႃႈ လီလႆႈထတ်းသၢင်တႄႉတႄႉဝႃႈဝႃႈၶႃႈၼႃႈ၊ လီလႆႈထတ်းသၢင်တႄႉတႄႉဝႃႈဝႃႈၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းမီးၽၵ်ႉပႃႇတီႇၵၢၼ်မိူင်းဢၼ်လဵဝ်ယဝ်ႉၶႃႈ။ ႁဝ်းဢမ်ႇမီးႁူဝ်သိူဝ် ႁဝ်းမီးသိူဝ်ၽိူၵ်ႇ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လိူၵ်ႈၼႂ်းၽၵ်ႉသိူဝ်ၽိူၵ်ႇၵေႃႈ မီးၵမ်ႈဢေႇ။ ၵူၺ်းၵႃႈ ဢၼ်လိူၵ်ႈၼႂ်းၽၵ်ႉပႃႇတီႇၵၢၼ်မိူင်း မိူင်းမၢၼ်ႈ ပႃႇတီႇသၢင်ႇသီႈၼၼ်ႉ မီးတင်းၼမ်။ ၵွပ်ႈသင် ပိူၼ်ႈၸႂ်ႉဢႃႇၼႃႇသိုၵ်း ပိူၼ်ႈၸႂ်ႉဢႃႇၼႃႇၸုမ်းပျီႇသူႉၸိတ်ႉ ၼႂ်းပိုၼ်ႉတီႈသေ ဢထမ်ႇမတဵၵ်းတဵင်ၵူၼ်းမိူင်း ႁႂ်ႈတွတ်ႈၶႅပ်းၵၢင်ၸႂ်ပၼ် တပ်ႉသိုၵ်းမၢၼ်ႈၼႆႉ ဢၼ်ၼႆႉႁဝ်းၵေႃႈႁူႉလီ။ ၵူၺ်းၵႃႈ ဢၼ်လႆႈၶဝ်ႈၵႂႃႇၼႂ်းလုတ်ႉတေႃႇသၽႃးၼၼ်ႉ ၵူၺ်းၵႃႈ တိုၵ်ႉၸႂ်ႉလွၵ်းလၢႆး ဢၼ်တီႈဝႃႈ ဢဝ်ၸီးၵၢၼ်းမၢၼ်ႈ လႄႈ ၸႂ်ႉမၢတ်ႈပုင်ႇတိၼ်ႇမၢၼ်ႈ ယဝ်ႉၵေႃႈ တေလႆႈႁဵတ်းၸွမ်းၶေႃႈၸီႉသင်ႇ လူင်ပွင်ၸိုင်ႈမၢၼ်ႈ တင်းပိုၵ်း လႄႈ ႁဝ်းၶႃႈဢမ်ႇမီးတၢင်းတႃႇတေၶတ်းၶိုၼ်တေႃႇသူႈ ဢၼ်ဝႃႈၼၼ်ႉ ဢၼ်ၼႆႉၽိတ်းယဝ်ႉၶႃႈ။ ၽိတ်းယဝ်ႉၶႃႈ။ ၽူႈဢွၼ်ႁူဝ်ပႃႇတီႇၵၢၼ်မိူင်းႁဝ်းၶႃႈ လီလႆႈထတ်းသၢင်ၼိူဝ် ၼၢင်းယိင်းၵေႃႉၼႆႉတႄႉတႄႉၶႃႈ။ ပေႃးဝႃႈထတ်းသၢင်ၼိူဝ်ၼၢင်းယိင်းၵေႃႉၼႆႉ ဢမ်ႇႁူႉတီႈပွင်ႇ ဢမ်ႇႁူႉၵၢၼ်မိူင်း ၶႂ်ႈၵႂႃႇၼင်ႈၼႂ်းသၽႃး ၶႂ်ႈၵႂႃႇၼင်ႈၼႂ်းလုတ်ႉတေႃႇဝႆႉၼၼ်ႉတႄႉ မၼ်းမီးလွင်ႈသင်ၶႃႈ။ ၶဝ်ၸိူဝ်းၼႆႉ တေဢၢၼ်းၵႂႃႇႁဵတ်းၶီႈၶႃႈမၢၼ်ႈ ၸိူင်ႉၼၼ်ၵူၺ်းၶဝ်ၼႃႈ။ တေဢၢၼ်းၵႂႃႇႁဵတ်းၶီႈၶႃႈမၢၼ်ႈလႄႈ တႃႇၸိူဝ်ႉၶိူဝ်းတႆး တႃႇၸၢတ်ႈပၢၼ်တႆး ဝၢၼ်ႈၼွၵ်ႈၸိူင်ႉႁဝ်းၶႃႈၼႆႉ တေဢမ်ႇပူၼ်ႉလႆႈၸၢတ်ႈၶီႈၶႃႈသေပွၵ်ႈၶႃႈ။ တိုၼ်းတေလႆႈတုၵ်ႉၶၵႂႃႇထႅင်ႈၶၢဝ်းၵႆၶဝ်ၼႃႈ။ ၼႂ်းပႃႇတီႇတႆးႁဝ်းၶႃႈ မီးပႃႇတီႇလဵဝ်ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇမီးပႃႇတီႇႁူဝ်သိူဝ်မႃးၶေႉၶဵင်ႇ ပႃႇတီႇသိူဝ်ၽိူၵ်ႇ။ ၵူၺ်းၵႃႈ ႁဵတ်းသင်လႄႈ ပႃႇတီႇသိူဝ်ၽိူၵ်ႇႁဝ်း ဢမ်ႇလႆႈဢွင်ႇပေႉၵူႈတီႈ။ ဢၼ်ၼႆႉၵေႃႈ လီလႆႈဝူၼ်ႉၶႃႈၼႃႈ။ ႁဵတ်းသင်လႄႈ ႁဝ်းဢမ်ႇလႆႈဢွင်ႇပေႉၵူႈတီႈ၊ ႁဵတ်းသင်လႄႈ ပႃႇတီႇႁူဝ်သိူဝ် တေလႆႈႁၢႆလၢႆၵႂႃႇၸွမ်း ၸဝ်ႈၶုၼ်ထုၼ်းဢူးၵူၺ်းၼႆၼႆႉ။ ဢၼ်ၼႆႉၵေႃႈ လီဝူၼ်ႉၶႃႈ ပႃႇတီႇၵၢၼ်မိူင်းတႆးႁဝ်းၶႃႈ။ မဵဝ်းပႃႇတီႇၵၢၼ်မိူင်းဢၼ်ဝႃႈၼႆႉ ႁဝ်းမီးမႃးယဝ်ႉ ႁဝ်းတိုၼ်းတေဢမ်ႇလႆႈပၼ်ႁႂ်ႈမၼ်းၵွႆ။ ၵူၺ်းၵႃႈ ႁဝ်း ႁဝ်းပၼ်မၼ်းၵွႆၵႂႃႇၼႆႉ ၵွပ်ႈပိူဝ်ႈဝႃႈ ၼမ်ႉၵတ်ႉတၢင်းၶႅၼ်ႇၼၼ်ႉ လႆႈၵႂႃႇၸွမ်းၵေႃႉဢၼ်လူႉသဵင်ႈၵႂႃႇ လႆႈဢွၼ်ႁူဝ်တႄႇတင်ႈ ပႃႇတီႇၼၼ်ႉမႃးၵူၺ်း။ ၵူၼ်းၸွမ်းတၢင်းလင်ၼၼ်ႉ ဢမ်ႇႁဵတ်းလႆႈမိူၼ်ၸိူင်ႉၼင်ႇမၼ်းၸဝ်ႈလႄႈ ပႃႇတီႇၵၢၼ်မိူင်းဢၼ်ၼႆႉ လႆႈႁၢႆၵႂႃႇၸွမ်းမၼ်းၸဝ်ႈ။ ဢၼ်ၼႆႉ ၸွင်ႇၸႂ်ႈၶႃႈ။ ၵမ်းၼႆႉ ပႃႇတီႇတႆးႁဝ်းၼႆႉ မၢၼ်ႈတင်ႈၶိုၼ်ႈမႃးပၼ်ဢၼ်ၼိုင်ႈ ၼင်ႇႁိုဝ်ႁဝ်းတေမႃးၶႅင်ႇၵၼ်ၼႆႉ ႁဝ်းမီးတွၼ်ႈသွၼ်ပွၵ်ႈၼိုင်ႈယဝ်ႉ။ ၵူၺ်းၵႃႈ ပွၵ်ႈသွင်ၼႆႉ ႁဝ်းလီမႃးႁူမ်ႈၵၼ်သေ ႁဵတ်းၼႆ ၸွင်ႇၸႂ်ႈၶႃႈၼႄႇ။ ၵူၺ်းၵႃႈ ပွၵ်ႈသွင်ၼႆႉ ၽၢႆႇတၢင်းပႃႇတီႇသိူဝ်ၽိူၵ်ႇႁဝ်းၶႃႈ ဢွၼ်ႁူဝ်ထူဝ်းၼႃႈလူင်းလိူၵ်ႈတင်ႈ။ ၵမ်းၼႆႉ ပႃႇတီႇႁူဝ်သိူဝ်ႁဝ်းၶႃႈ ဢၼ်ၸဝ်ႈၶုၼ်ထုၼ်းဢူး လႆႈလပ်းတႃလိုမ်းမိူင်းၵႂႃႇလႅဝ်းၼၼ်ႉ ဢၼ်ၵူၼ်းၸွမ်းတၢင်းလင်လႄႈ လုၵ်ႈၼွင်ႉတပႄးပွင်ပၢႆၼၼ်ႉ ဢမ်ႇၶဝ်ႈမႃးႁူမ်ႈၸွမ်းၼႂ်းပႃႇတီႇသိူဝ်ၽိူၵ်ႇႁေ လူင်းႁႃသဵင် လူင်းဢဝ်ၶႅပ်းၵၢင်ၸႂ်တီႈၵူၼ်းမိူင်းလႃႇၼႆ။ ဢၼ်ၼႆႉပွင်ႇဝႃႈ တႆးႁဝ်းမၼ်းပေႃးၶတ်းၵၼ်တီႈၼႆႈ တႃႇဝႃႈႁဝ်းတေပူၼ်ႉလွတ်ႈဢွၵ်ႇတႂ်ႈၶီႈၶႃႈသိုၵ်းမၢၼ်ႈၼၼ်ႉ တေပဵၼ်မႃးလႆႈၸိူင်ႉႁိုဝ်ၶႃႈလႃႇ။ ဢမ်ႇပဵၼ်မႃးလႆႈၶႃႈ လွင်ႈၽၢတ်ႇဢွၵ်ႇမိူင်းမၢၼ်ႈ။ ၵွပ်ႈၼၼ်လႄႈ ဢမ်ႇၽၢတ်ႇဢွၵ်ႇလႆႈမိူင်းမၢၼ်ႈသေဢမ်ႇၵႃး တႃႇတေပဵၼ်မႃးၽဵတ်ႉတရႄႇ ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ။ တႃႇတေပဵၼ်မႃးတီႇမူဝ်ႇၶရေႇသီႇၼၼ်ႉၵေႃႈ ဢမ်ႇပဵၼ်လႆႈၶႃႈ ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၶႃႈႁဝ်းလႆႈႁၼ်မႃးလၢႆလၢႆၵေႃႉၶႃႈၼေႃႈ။ ဢၼ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး မီးပႃႇတီႇႁူဝ်သိူဝ်၊ ၼႂ်းတပ်ႉသိုၵ်းၸိုင်ႈတႆး RCSS မီးပႃႇတီႇသိူဝ်ၽိူၵ်ႇ။ ဢၼ်ၼႆႉ ၵူၼ်းဢၼ်မႅင်ႇသွင်ဢၼ်ၼႆႉၶႃႈ မၼ်းဢမ်ႇၸႂ်ႈၵူၼ်းတႆး မၼ်းဢမ်ႇၸႂ်ႈပၢႆးဝူၼ်ႉတႆး၊ မၼ်းၵႂႃႇဢဝ်ပၢႆးဝူၼ်ႉမၢၼ်ႈသေ မႃးယႃႉၼႂ်းၵႄႈၵၢင်တႆးၵူၺ်း။ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇလၢႆႉသူတ်း၊ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈ။ ၵူၺ်းၵႃႈ ပဵၼ်ၽူႈဢၼ်ၶႂ်ႈၶီႈၵႄႉတႆးႁဝ်း ၼင်ႇႁိုဝ်တႆးႁဝ်းတေဢမ်ႇပဵင်းပိူၼ်ႈလႆႈၼၼ်ႉ မၼ်းပဵၼ်ၵေႃႉၶတ်းၶႂၢင် မၼ်းပဵၼ်ၵေႃႉသၢၼ်ၶတ်းယူႇတႃႇသေႇၶႃႈ ၼႃႇ။ ပေႃးႁဝ်းမႃးတူၺ်းၸိူင်ႉၼႆၼႆႉ ဢၼ်တီႈဝႃႈ ပႃႇတီႇတႆးႁဝ်း သွင်ပႃႇတီႇ၊ တပ်ႉသိုၵ်းၸိုင်ႈတႆး ဢၼ်ယႂ်ႇသေပိူၼ်ႈ သွင်တပ်ႉသိုၵ်း ပဵၼ်ၸိူင်ႉႁိုဝ် ၶႃႈႁဝ်းတေမႃးထတ်းၼႄပီႈၼွင်ႉၶဝ်ဢိတ်းၼိုင်ႈ ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ။ ငဝ်းလၢႆးပိူင်ပဵၼ်ဢၼ်ၼႆႉ ႁဵတ်းၸိူင်ႉႁိုဝ်လႄႈ ၶႃႈႁဝ်းလၢတ်ႈမႃးၸိူင်ႉၼႆလႃႇ ၼႃႇ၊ ၶႃႈႁဝ်းလၢတ်ႈမႃးၸိူင်ႉၼႆ ပဵၼ်ၸိူင်ႉႁိုဝ် ၶႃႈႁဝ်းတေလၢတ်ႈမႃးၸိူင်ႉၼႆ။ ၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး လႄႈ ပႃႇတီႇႁူဝ်သိူဝ် ပဵၼ်ဢၼ်လဵဝ်ၵၼ်သေတႃႉ ၵူၺ်းၵႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလႆႈထွမ်ႇၶေႃႈၸီႉသင်ႇ ၸုမ်းပႃႇတီႇႁူဝ်သိူဝ်၊ ဢမ်ႇၸီႉသင်ႇလႆႈၸုမ်းပႃႇတီႇႁူဝ်သိူဝ်။ ပႃႇတီႇၵၢၼ်မိူင်းၵႂႃႇဢုပ်ႇၼႂ်းလူတ်ႉတေႃႇ၊ တပ်ႉသိုၵ်းဢမ်ႇလႆႈၵႂႃႇဢုပ်ႇၼႂ်းလူတ်ႉတေႃႇ။ ၵူၺ်းၵႃႈ ၵမ်းၼႆႉ ၼႂ်းမိူၼ်ၸိူင်ႉၼင်ႇ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ ၼႂ်းပႃႇတီႇႁူဝ်သိူဝ်ၶႃႈ မီးလွင်ႈၶတ်းၵၼ်ယူႇ။ ၵွပ်ႈသင်လႄႈ မၼ်းမီးလွင်ႈၶတ်းၵၼ်လႃႇၼႆ ၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး လႅၼ်ႈၶဝ်ႈႁႃတပ်ႉသိုၵ်းမၢၼ်ႈ ၵမ်းသိုဝ်ႈ။ သွင် ပႃႇတီႇၵၢၼ်မိူင်းၵေႃႈ လႆႈၶဝ်ႈလူတ်ႉတေႃႇသၽႃး ၵမ်းသိုဝ်ႈ။ ၵူၺ်းၵႃႈ ဢၼ်ပႃႇတီႇၵၢၼ်မိူင်း ပႃႇတီႇႁူဝ်သိူဝ်ႁဝ်းၶႃႈ ၶဝ်ႈၵႂႃႇဢုပ်ႇၼႂ်းလူတ်ႉတေႃႇသၽႃးၼၼ်ႉ SSPP ဢမ်ႇထွမ်ႇ။ မိူၼ်ၸိူင်ႉၼင်ႇ ၶိင်းႁူဝ်လွၵ်ႈၼႆႉ ၵႂႃႇတႃႇသေႇၶႃႈ။ ၵူၺ်းၵႃႈ မၼ်းဢမ်ႇႁူႉၵၢၼ်မိူင်း ႁူႉၵၢၼ်သိုၵ်းသင် မၼ်းႁူႉယူႇ။ ပေႃးႁဝ်းမႃးထွမ်ႇၸွမ်းမၼ်းလၢတ်ႈၼႆႉ ၸဝ်ႈၶုၼ်သႅင်ၶႃႈၼၼ်ႉ ၵေႃႉႁူဝ်လွၵ်ႈလွၵ်ႈၵၼ်ၶႃႈၼႃႇ လုင်းထဝ်ႈထဝ်ႈၼၼ်ႉ ပေႃးႁဝ်းထွမ်ႇမၼ်းလၢတ်ႈတႄႉၸႂ်ႈဢႃႈ။ ၵူၺ်းၵႃႈ မၼ်းၵေႃႈပူၼ်ႉမႃးလၢႆပီယဝ်ႉ ဢၼ်မၼ်းဝႃႈ မၢၼ်ႈလႅတ်းတႄႉ ဢမ်ႇၸႂ်ႈႁဝ်းငိူဝ်ႈ ဢၼ်ဝႃႈၼၼ်ႉ မၼ်းၵေႃႈပႃးမၼ်းၶႃႈၼႃႇ ဢၼ်လႅၼ်ႈၶဝ်ႈၵႂႃႇၼႂ်း လႅၼ်ႈၶဝ်ႈၵႂႃႇႁႃမိၼ်းဢွင်ႇလၢႆႇၼၼ်ႉ ၸွင်ႇၸႂ်ႈၶႃႈဢေႃႈ။ ၵမ်းၼႆႉ ပေႃးတေႁဵတ်းတႄႉတႄႉၼႆႉ မိူၼ်ၸိူင်ႉဝႃႈ ပႃႇတီႇၵၢၼ်မိူင်း လူဝ်ႇလႆႈဢုပ်ႇၵၼ်တင်းတပ်ႉသိုၵ်း၊ တပ်ႉသိုၵ်းလႄႈ ပႃႇတီႇၵၢၼ်မိူင်း လီလႆႈငူပ်ႉငီႉၵၼ်။ ၵမ်းၼႆႉ ပေႃးပႃႇတီႇၵၢၼ်မိူင်း ဢုပ်ႇဢမ်ႇလႆႈ တုၵ်းယွၼ်းဢမ်ႇလႆႈယဝ်ႉ ၸင်ႇၵွႆႈထိုင်ငဝ်ႈတပ်ႉသိုၵ်း။ ပေႃးဝႃႈ ငဝ်ႈတပ်ႉသိုၵ်းလႄႈ ပႃႇတီႇၵၢၼ်မိူင်း ဢုပ်ႇၵၼ်ဝႃႈ ဢေႃႈ ၸဝ်ႈၶဝ်လႆႈႁဵတ်းၸိူင်ႉၼႆ၊ ၸဝ်ႈၶဝ်ၶဝ်ႈတၢင်းၼႆႉ ၵဝ်ၶႃႈတေၶဝ်ႈတၢင်းၼႆႉ။ ဢၼ်ၼႆႉပဵၼ်လွင်ႈၽွမ်ႉႁူမ်ႈလႄႈ ႁဝ်းၶဝ်ႈႁႃၵၼ်တင်းသွင်ၽၢႆႇ။ ပေႃးၽၢႆႇၵၢၼ်မိူင်းဢုပ်ႇဢမ်ႇလႆႈ ၽၢႆႇသိုၵ်းၶဝ်ႈၵႂႃႇဢုပ်ႇ၊ ၽၢႆႇသိုၵ်းဢုပ်ႇဢမ်ႇလႆႈ ၵမ်းၼႆႉတေလႆႈႁိုဝ်။ ၼႂ်းၼႃႈတီႈဢုပ်ႉပိူင်ႇႁဝ်းၸိူဝ်းၼၼ်ႉ ႁဝ်းဢမ်ႇၸႂ်ႈၵႂႃႇဢဝ်မိူင်းမၢၼ်ႈလူး၊ ႁဝ်းဢဝ်မိူင်းတႆးၵူၺ်းၼႃႇ။ ႁဝ်းယူႇၼႂ်းမိူင်းႁဝ်း ႁဝ်းၵိၼ်ၶဝ်ႈႁဝ်း၊ ႁဝ်းဢမ်ႇလႆႈၵႂႃႇဢဝ်ၶဝ်ႈမၢၼ်ႈမႃးၵိၼ်။ ဢၼ်မၢၼ်ႈမႃးဢဝ်ၶဝ်ႈတႆးႁဝ်းၶႃႈၵႂႃႇၵိၼ်ႁေ ၶိုၼ်းဢဝ်ၶဝ်ႈမၢၼ်ႈဢၼ်ၶႅင်ၶႅင်လူင်ၼၼ်ႉ ၽၢတ်ႇႁူဝ်မႃပေႃးႁွင်ႉၼၼ်ႉ မႃးၶၢႆပၼ်တႆးႁဝ်းၵႃႈၶၼ်ယႂ်ႇ။ ဢၼ်ၼႆႉ ၸုမ်းပႃႇတီႇၵၢၼ်မိူင်းႁဝ်းၶႃႈ ၸုမ်းသိုၵ်းတႆးႁဝ်းၶႃႈ ဢမ်ႇယၢမ်ႈႁၼ်ႁႃႉၼႆ ဢမ်ႇၸႂ်ႈၶႃႈလူး။ ဢၼ်ၵဝ်ၶႃႈပဵၼ်ပၢၼ်လၢၼ်သူယဝ်ႉ ၵဝ်ၶႃႈတင်းလႆႈၵိၼ်ၶဝ်ႈဢွၵ်ႇၶဝ်ႈမၢၼ်ႈ။ ၵွပ်ႈသင်လႃႇ ႁဝ်းလီၸၢၼ်ႈၼၼ်ႉ ႁဝ်းမီးသိုၵ်း ႁဝ်းမီးပႃႇတီႇၵၢၼ်မိူင်း ၵူၺ်းၵႃႈ ဢၼ်ပႃႇတီႇၵၢၼ်မိူင်းလႄႈ သိုၵ်းႁဝ်းၶႃႈ ဢမ်ႇႁႄႉၵင်ႈပၼ်ၵူၼ်းမိူင်းလႆႈ၊ ဢမ်ႇႁႄႉတၢပ်ႈပၼ်မၢၼ်ႈ ဢၼ်မႃးတဵၵ်းသိုဝ်ႉၶဝ်ႈတႆးႁဝ်းၶႃႈ မိူဝ်ႈပၢၼ်ပိူၼ်ႈယိုတ်းဢႃႇၼႃႇလႄႈ မိူဝ်ႈပၢၼ်ၶုၼ်သႃႇၶျႃႉမႂ်ႇမႂ်ႇ။ မၢင်ၵေႃႉၼႆႉ ႁဵတ်းၼႃး တႃႇတေလႆႈမႃးၵိၼ်ၼႂ်းၼႃႈႁိူၼ်း ဢမ်ႇပေႃး၊ သမ်ႉပႆႇလႆႈသိုဝ်ႉၶဝ်ႈတၢင်ႇတီႈ မႃးသႂ်ႇပၼ်သိုၵ်းမၢၼ်ႈၼႆႉ။ သိုၵ်းမၢၼ်ႈၶိုၼ်းတေႃႉလူင်းၵႂႃႇမိူင်းမၢၼ်ႈၶဝ် ၶိုၼ်းဢဝ်ၶဝ်ႈမဵၼ်ၶဝ်ႈသႃ သူင်ႇမႃးႁႂ်ႈတႆးၵိၼ်။ ဢၼ်ၶူးၸၢႆးမူး ၽဵင်းႁွင်ႉၵႂၢမ်း ၸဝ်ႈၶွင်ၵႂၢမ်း တႆးပၢၼ်မႂ်ႇ ပၢၼ်ၵဝ်ႇၵေႃႈဝႃႈလႆႈ ပၢၼ်မႂ်ႇၵေႃႈဝႃႈလႆႈၶႃႈၼေႃႈ။ ဢၼ်ၼၼ်ႉ သူင်ႇမႃးႁႂ်ႈတႆးၵိၼ်ၼႆႉ ၵွပ်ႈပိူဝ်ႈသူၸဝ်ႈ ဢမ်ႇမီးပၢႆးဝူၼ်ႉဢွၵ်းဢေႃလႄႈ တႆးႁဝ်းၶႃႈ ၸင်ႇလႆႈၵိၼ်တုၵ်ႉၵိၼ်ယၢၵ်ႈမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ ၵမ်းၼႆႉ ၽၢႆႇ RCSS လႄႈ တင်းပႃႇတီႇသိူဝ်ၽိူၵ်ႇ ဢၼ်ဝႃႈၼၼ်ႉ ၶဝ်ဢဝ်ၸဝ်ႈလုင်းၸၢႆးဢၢႆႈပဝ်း ၶဝ်ႈဢုပ်ႇၼႂ်းပႃႇတီႇ။ ၵူၺ်းၵႃႈ ၶႃႈႁဝ်းမႃးထတ်းတူၺ်းလီလီယဝ်ႉၼႆ ၼႂ်းလုင်းၸၢႆးဢၢႆႈပဝ်းၼႆႉ မိူင်းတႆးမၼ်း တေဢမ်ႇလႆႈယူႇသေပွၵ်ႈ၊ ၵႂႃႇယူႇၼႂ်းမိူင်းမၢၼ်ႈၵူၺ်းၶႃႈၼႃႇ။ ၵူၺ်းၵႃႈ လွင်ႈတုၵ်ႉၶတႆးႁဝ်း ပေႃးဢမ်ႇလူင်းႁႃသဵင် ပေႃးဢမ်ႇလူဝ်ႇလူင်းႁႃၶႅပ်းၵၢင်ၸႂ် ၵူၼ်းတႆးဝၢၼ်ႈၼွၵ်ႈႁဝ်းၶႃႈ မၼ်းတေဢမ်ႇပႆႇႁူႉၸၵ်းထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်လူင်ပွင်ၸိုင်ႈတႆးလႄႈ ဢၼ်ပဵၼ်တူဝ်တႅၼ်းပႃႇတီႇၵၢၼ်မိူင်းတႆးၼၼ်ႉ လူဝ်ႇလႆႈယူႇၼႂ်းမိူင်းတႆးၶႃႈ။ ၸႃႇတိတႄႉ ပဵၼ်ၸႃႇတိၵူၼ်းမိူင်းတႆး ၵူၺ်းၵႃႈ ၵႂႃႇယႂ်ႇၼႂ်းမိူင်းမၢၼ်ႈၼႆႉ ဢၢႆႈၸီးၵၢၼ်းမၢၼ်ႈၼႆႉ ၸီးၵၢၼ်းတႆးၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ၶဝ်ၸဝ်ႈၸိူဝ်းၼႆႉ ပႆႇႁူႉလီလီတႄႉတႄႉၶႃႈၼႃႇ။ ပေႃးႁဝ်းၶႃႈမႃးလၢတ်ႈဝႃႈ တေႁႂ်ႈပႃႇတီႇၵၢၼ်မိူင်းႁဝ်းလႄႈ တပ်ႉသိုၵ်းတႅၵ်ႇၵၼ်ၼႆ ၵူၼ်းဢၼ်ဝူၼ်ႉလႆႈၸိူင်ႉၼၼ်ၵေႃႈ တေမီးၵမ်ႈဢေႇဝႆႉ။ ၵွပ်ႈပိူဝ်ႈဝႃႈ ဢွၵ်းဢေႃဢမ်ႇတဵမ်ထူၼ်ႈၶႃႈ၊ ဢွၵ်းဢေႃဢမ်ႇတဵမ်ထူၼ်ႈ။ ၵွပ်ႈပိူဝ်ႈ ဢွၵ်းဢေႃဢမ်ႇတဵမ်ထူၼ်ႈ ဢၼ်ဝႃႈၼၼ်ႉ ၸိူင်ႉႁိုဝ်ၶႃႈလႃႇ။ ဢေႈ မႅင်ႇၼႆႉၵေႃႈ ၵွပ်ႈပိူဝ်ႈ ဢွၵ်းဢေႃဢမ်ႇတဵမ်ထူၼ်ႈၼႆႉ ၸိူင်ႉႁိုဝ်ၶႃႈလႃႇ။ ၶဝ်ၸိူဝ်းၼႆႉ ဝူၼ်ႉဢဝ်တီႈႁူဝ်မႄႈတိၼ်ၶဝ်ၵူၺ်းၶႃႈ၊ ၶဝ်ဢမ်ႇတူၺ်းၵႆၵႆၶႃႈၼႃႇ၊ ၶဝ်ဢမ်ႇတူၺ်းၵႆၶႃႈ။ ဢၼ်ၶဝ်တူၺ်းဢဝ်ႁူဝ်မႄႈတိၼ်ၶဝ် ဝူၼ်ႉၵႂႃႇၼၼ်ႉၼႆႉ မိူၼ်ၸိူင်ႉၼင်ႇ တပ်ႉသိုၵ်းႁဝ်းပွတ်းႁွင်ႇ ဢၼ်ႁၼ်ယူႇၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းတူၺ်းႁူဝ်မႄႈတိၼ်ႁဝ်းႁဵတ်း ပေႃးႁဝ်းတူၺ်းႁူဝ်မႄႈတိၼ်ႁဝ်းႁဵတ်းၼႆ ႁဝ်းမုင်ႈၵႂႃႇၵႆဢိတ်းၼိုင်ႈ ပေႃးၼႆၸိုင် ႁၼ်ယဝ်ႉၶႃႈၼႃႇ။ တွၼ်ႈသွၼ်ႁဝ်း မၼ်းမီးမႃးယဝ်ႉလူး။ ၵူၺ်းၵႃႈ တွၼ်ႈသွၼ်ႁဝ်း ပွၵ်ႈၼိုင်ႈမီးယဝ်ႉ၊ တွၼ်ႈသွင်မႃး ႁဝ်းသမ်ႉပႆႇပဵင်းပေႃး ႁဝ်းသမ်ႉပႆႇမေႃထတ်းသၢင်လႄႈ မူၼ်ႉမႄးထႅင်ႈၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ် ဢၼ်ဝႃႈ လီလႆႈဝူၼ်ႉၶဝ် လီလႆႈၸဵၼ်းၸႃးယဝ်ႉၶႃႈ။ ဢမ်ႇဝႃႈတပ်ႉသိုၵ်း ဢမ်ႇဝႃႈပႃႇတီႇၵၢၼ်မိူင်း ၼႂ်းပႃႇတီႇၵၢၼ်တႆးႁဝ်းၶႃႈ ဢၼ်ဝႃႈ ၽၢႆႇပႃႇတီႇႁူဝ်သိူဝ်ႁဝ်းၶႃႈ လုင်းၶုၼ်ထုၼ်းဢူး လပ်းတႃလိုမ်းမိူင်းၵႂႃႇယဝ်ႉ။ ဢၼ်ၶိုၼ်ႈမႃးတႅၼ်းလႄႈ ဢၼ်ပဵၼ်တဝ်ႈပေႉတၢမ်ၸႂ်ၼၼ်ႉ ဢမ်ႇလႅတ်းသႅဝ်းတၢၼ်ႇ ၸဝ်ႈၶုၼ်ထုၼ်းဢူးၶႃႈ။ ယွမ်းတူၵ်းၶွၵ်ႈ ၵူၺ်းၵႃႈ ဢမ်ႇယွမ်းပဵၼ်ၶီႈၶႃႈမၢၼ်ႈ။ မိူၼ်ၸိူင်ႉၼင်ႇ လုင်းၶုၼ်ထုၼ်းဢူးႁဝ်းၼၼ်ႉ ၸွင်ႇႁတ်းၶႃႈ။ မိူၼ်ၸိူင်ႉၼင်ႇ ပေႃးၶႂ်ႈပဵၼ်ၶုၼ်တႆး သမ်ႉၵႂႃႇယွမ်းၵူမ်ႈႁူဝ်ပၼ်မၢၼ်ႈယဵပ်ႇ မိူၼ်ၸိူင်ႉၶိင်းသိူဝ်ထႅၼ်ႈၵေႃႈ ဢမ်ႇလူဝ်ႇလႆႈႁဵတ်းၶႃႈၼႃႇ၊ ဢမ်ႇလူဝ်ႇလႆႈႁဵတ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးၼႆႉ မၼ်းပဵၼ်ၵၢၼ်ဢၼ်လမ်ႇလွင်ႈတႄႉတႄႉၶႃႈ၊ ပဵၼ်ၵၢၼ်ဢၼ်လမ်ႇလွင်ႈတႄႉတႄႉ။ ၵွပ်ႈသင်လႄႈ ပဵၼ်ၵၢၼ်ဢၼ်လမ်ႇလွင်ႈလႃႇၼႆ မိူၼ်ၸိူင်ႉၼင်ႇ ၶိင်းၶုၼ်သႅင်ႁိုဝ် ၶိင်းႁူဝ်လွၵ်ႈၵၼ်ၶႃႈၼႃႇ၊ မိူၼ်ၸိူင်ႉၼင်ႇ ၶိင်းသိူဝ်ထႅၼ်ႈ ၶဵဝ်ႈပွမ်ႁိုဝ် ၶဵဝ်ႈတူႉၼၼ်ႉၶႃႈၼႃႇ။ ၶဝ်ၸိူဝ်းၼႆႉ လၢတ်ႈသိုဝ်ႈသိုဝ်ႈၼေႃႈ ဢမ်ႇၸႂ်ႈၵႂၢမ်းထၢင်ႇလဵၵ်ႉလဵၵ်ႉ ဢမ်ႇၸႂ်ႈၵႂၢမ်းထၢင်ႇလဵၵ်ႉၶႃႈၼႃႇ။ ၵႂႃႇဝႅၵ်ႇၵႂၢႆးမၢၼ်ႈပႂ်ႉယဵဝ်ႈဝႆႉၶႃႈၼႃႇ၊ ၵႂႃႇယိပ်းၵႂၢႆးမၢၼ်ႈပႂ်ႉယဵဝ်ႈဝႆႉၶႃႈ၊ ပႂ်ႉႁႂ်ႈမၢၼ်ႈယဵဝ်ႈဝႆႉ ဢမ်ႇၸၢင်ႈႁဵတ်းၶႃႈ။ ပေႃးဢဝ်ၶဝ်ၸိူဝ်းၼႆႉဝႃႈၼႆ မိူင်းတႆးပွတ်းႁွင်ႇ ပဵၼ်မိူင်းၶႄႇၵႂႃႇမူတ်းယဝ်ႉ မိူဝ်ႈလဵဝ်ၼႆႉၼႃႇ။ ပေႃးဝႃႈၸိူင်ႉၼၼ်ၼႆ သူၵေႃႈ သမ်ႉတေၶႂ်ႈဝႃႈၸိူင်ႉႁိုဝ်လႃႇၼႆ။ ဢၼ်ပဵၼ်သိုၵ်းဝၢၼ်ႈႁႆး ၸိုဝ်ႈဝႃႈ လုင်းလူႇၼႆၶႃႈၼေႃႈ၊ ၸိုဝ်ႈဝႃႈ လုင်းလူႇ ယူႇပွတ်းတၢင်ႉယၢၼ်း။ ဢၼ်ၼႆႉပဵၼ်ဢူၺ်းလီၵၼ်တင်း တပ်ႉသိုၵ်းဝႃႉ။ လၢတ်ႈဝႃႈ ၶႃႈႁဝ်းၸၢႆးဝၼ်းၼႆႉ သႄႉၸၢဝ်းၶိူဝ်းႁေ ၼင်ႇႁိုဝ်ၸၢဝ်းၶိူဝ်းတေၸင်းသိုၵ်းတႆးႁဝ်းၼၼ်ႉ လၢတ်ႈယူႇၵူႈဝၼ်းၼႆၶႃႈဝႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ တႃၶိင်းလူႇဝွတ်ႇၶႃႈႁႃႉ ဢမ်ႇၼၼ် တႃၶိင်းလူႇၼၼ်ႉ မူၼ်ႈၶႃႈႁႃႉ။ ပေႃးၶႃႈႁဝ်းထၢမ်ၸိူင်ႉၼႆ ၶိင်းလူႇၼႆႉ ပဵၼ်ၵူၼ်းၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼႃႇ၊ ပဵၼ်ၵူၼ်းၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး။ ဢၼ်လၢတ်ႈဝႃႈ မႂ်းၼႆႉ သႄႉႁႂ်ႈပိူၼ်ႈၸင်းႁဝ်းယူႇတိၵ်းတိၵ်း၊ ႁႂ်ႈသိုၵ်းၸၢဝ်းၶိူဝ်းၸင်းႁဝ်းယူႇတိၵ်းတိၵ်း။ သူငိူဝ်ႈလႄႈ ပိူၼ်ႈဢမ်ႇၼပ်ႉဢမ်ႇသၢင်းၵိၼ်သူဢေႃႈ၊ ဢမ်ႇၸႂ်ႈယွၼ်ႉၵဝ်ၶႃႈဢွၵ်ႇမႃးလၢတ်ႈ။ ၵဝ်ၶႃႈၵေႃႉလဵဝ်ၵူၺ်း တေႁဵတ်းႁႂ်ႈၵူၼ်းတင်းမိူင်း ၵူၼ်းတင်းၵမ်ႇၽႃႇၸင်းသူၼၼ်ႉ ပဵၼ်ၵႂႃႇဢမ်ႇလႆႈၶႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ဢၼ်သူပိူၼ်ႈၸင်းသူလႄႈ ဢၼ်ပိူၼ်ႈဢမ်ႇၸင်းၵိၼ်သူၼၼ်ႉ ၵွပ်ႈပိူဝ်ႈဝႃႈ တၢင်းႁဵတ်းသူမၼ်းၸၼ်ႉတႅမ်ႇ ဢမ်ႇမီးပၢႆးဝူၼ်ႉၽူႈဢွၼ်ႁူဝ် ဢမ်ႇမီးပၢႆးဝူၼ်ႉဢၼ်လႅတ်းသႅဝ်း ဢမ်ႇမီးပၢႆးဝူၼ်ႉဢၼ်တေႁဵတ်းႁႂ်ႈ ဢမ်ႇမီးပၢႆးဝူၼ်ႉဢၼ်ႁဵတ်းလႆႈ ဢွၼ်ႁူဝ်ထူဝ်းၼႃႈပိူၼ်ႈၼႆႉ ပိူၼ်ႈၸင်ႇလႆႈၶီႇၼဵၵ်းတဵၵ်းတဵင်လႄႈ ပိူၼ်ႈၸင်ႇၶိုၼ်ႈလႆႈမႃးပုတ်ႈတႅၼ်းတၢင်တီႈသူႁေ မီးတပ်ႉသိုၵ်းႁင်းၽႂ်ႁင်းမၼ်းၼႃႇ။ တူၺ်းဢဝ်တီႈသူၵေႃႈ သွၼ်ၵၢၼ်ပၼ်သိုၵ်းလွႆ TNLA မိူဝ်ႈပၢၼ်ပူၼ်ႉမႃးၼၼ်ႉ ၵမ်းလိုၼ်းသုတ်းမႃး ပဵၼ်သိုၵ်းလွႆ TNLA ႁႅမ်သိုၵ်းတႆးႁဝ်းတၢႆၵႃႈႁိုဝ် ပေႃႉသိုၵ်းတႆးႁဝ်းပႅတ်ႈၵမ်းဢိတ်းၵႃႈႁိုဝ် ႁေႃႈၵူၼ်ႈသိုၵ်းၶူဝ်းၶဵဝ်ႁဝ်း ၶိုၼ်ႈၵႃးပေႃးတႅၵ်ႇၵႃႈႁိုဝ် ၵွပ်ႈပိူဝ်ႈဝႃႈ မီးၽူႈဢွၼ်ႁူဝ်ၸိူင်ႉသူၼႆႉၼမ်လႄႈ ၸင်ႇလႆႈဝႃႈ ပိူၼ်ႈပေႉၵိၼ်တႆး ပိူၼ်ႈၶီႇၼဵၵ်းတဵၵ်းတဵင်တႆး ႁဵတ်းၼႆမႃးယူႇတႃႇသေႇၼၼ်ႉၼႃႇ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ၼႂ်းမိူင်းတႆးပွတ်းႁွင်ႇ ဢၼ်ယၢမ်ႈလၢတ်ႈမႃးၸိူဝ်းၼႆႉ ဢမ်ႇႁတ်းယူႇ သမ်ႉမႃးၽိုတ်ႉယူႇမိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်ၸၢႆးသူႉ မိူင်းတႆးပွတ်းႁွင်ႇ မိူင်းၶႄႇဢမ်ႇႁတ်းၶဝ်ႈ သမ်ႉပၢႆႈၶဝ်ႈမႃးႁႃလႄႇမိူင်းထႆး မႃးငူပ်ႉငီႉၸွမ်း RCSS တႃႇတေဢဝ်တူဝ်လွတ်ႈ။ မၼ်းပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးၽွမ်ႉၵၼ်ၶႃႈလူး တွင်ႇႁဝ်းၶႃႈသမ်ႉတေလႆႈၵူဝ်ၵၼ် တွင်ႇႁဝ်းၶႃႈသမ်ႉတေလႆႈပဵၼ်ၽူႈၶဵၼ်ၵၼ်။ ဢၼ်ၼႆႉလီလႆႈဝူၼ်ႉၶႃႈဢေႃႈ။ ၵူၼ်းလူင်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လီလႆႈၸဵၼ်ႇၸႃးၶႃႈ။ ၽၢၵ်ႇထိုင်ဢၢႆႈလူႇဢိတ်းၼိုင်ႈၶႃႈၼႃႈ။ တူၺ်းၼႃႈတႄႉပဵၼ်ၵူၼ်းလႅတ်းၶႃႈ။ ၵူၺ်းၵႃႈတၢင်းလၢတ်ႈၼႆႉၸၼ်ႉတႅမ်ႇၶႃႈ။ ဢၼ်ပိူၼ်ႈဝႃႈၽႅၼ်ႇလိၼ်လႄႈသဵၼ်ႈတၢင်းၼၼ်ႉၼႆႉ သဵၼ်ႈတၢင်းတင်းသုင်ၵႂႃႇပၢႆးဝူၼ်ႉဢၢႆႈၶိင်းလူႇၼႆႉၵမ်းသိုဝ်ႈၶႃႈၼႃႈ။ သူၸဝ်ႈၶိုၼ်းဝူၼ်ႉတူၺ်းလီလီၶႃႈ။ လွင်ႈၶၢဝ်းတၢင်းဢၼ်ပိူင်ပဵၼ်ၼႆႉ ဢမ်ႇၸႂ်ႈဝႃႈၵူၼ်းဢွၵ်ႇၶၢဝ်ႇၼႆႉ ယႃႉၸိုဝ်ႈသဵင်သူလႄႈ ဢမ်ႇပၼ်သူၶိုၼ်ႈယႂ်ႇ ဢမ်ႇၸႂ်ႈ။ ၵွပ်ႈပိူဝ်ႈလွင်ႈၶိုၼ်ႈယႂ်ႇၼၼ်ႉ မၼ်းၶိုၼ်ႈၸိူင်ႉႁိုဝ် မၼ်းပဵၼ်သၢင်ႈၸိူင်ႉႁိုဝ် ယဝ်ႉၵေႃႈ တေလႆႈပူၵ်းပွင်ၽဝၵူၼ်းမိူင်းၸိူင်ႉႁိုဝ် တေလႆႈပူၵ်းပွင်ၽဝတပ်ႉသိုၵ်းၸိူင်ႉႁိုဝ်ၼႆ ၼႂ်းဢွၵ်းဢေႃသူမၼ်းမီးလူး။ သူသမ်ႉတေမႃးၼွႆႉၼႄးၵူၼ်းဢွၵ်ႇၶၢဝ်ႇဝႃႈ ယႃႉ ႁဵတ်းႁႂ်ႈပိူၼ်ႈၸင်းႁဝ်း။ ၼႂ်းဝၼ်းမိူဝ်ႈၼႆႉ လွင်ႈၵႅၼ်ႇၶႅင်ၼၼ်ႉ မၼ်းယူႇတီႈသူႁူမ်ႈမိုဝ်းၵူၼ်းမိူင်းႁႃႉ၊ မၼ်းယူႇတီႈသူထွမ်ႇသဵင်ၵၢင်ၸႂ်ၵူၼ်းမိူင်းႁႃႉ၊ မၼ်းယူႇတီႈဝႃႈ ၵူၼ်းမိူင်းၼၼ်ႉ ၵမ်ႉထႅမ်ပၼ်ႁႅင်းသူလႄႈ သူဢမ်ႇမေႃၶိုင်ပွင်ႁႃႉၼႆ ၶိုၼ်းမူၼ်ႉမႄးတူၺ်းတီႈၼႆႈၶႃႈလႄႈ။ ၵူၼ်းမိူင်းတႆးႁဝ်းၶႃႈလႆႈပၢႆႈ၊ ၵူၼ်းမိူင်းတႆးႁဝ်းၶႃႈလႆႈၵွတ်ႇၽၢၼ်၊ ၵူၼ်းမိူင်းတႆးႁဝ်းၶႃႈလႆႈယၢၼ်ဝၢၼ်ႈယၢၼ်မိူင်းၼႆႉ ဢမ်ႇၸႂ်ႈယွၼ်ႉၸုမ်း RCSS၊ ဢမ်ႇၸႂ်ႈယွၼ်ႉၸုမ်းလွႆ၊ ဢမ်ႇၸႂ်ႈယွၼ်ႉၸုမ်းသိုၵ်းမၢၼ်ႈ။ ႁဝ်းဝႃႈယွၼ်ႉၸုမ်းသိုၵ်းမၢၼ်ႈၵေႃႈဝႃႈလႆႈ၊ ၵွပ်ႈပိူဝ်ႈဝႃႈ ယွၼ်ႉသိုၵ်းမၢၼ်ႈလႄႈ ၵူၼ်းမိူင်းတႆးၸင်ႇၵွတ်ႇၽၢၼ်။ ၵူၺ်းၵႃႈ ယွၼ်ႉဢၼ်မၼ်းတုမ်ႉယွၼ်ႈတႄႉတႄႉၼၼ်ႉ ႁဝ်းမီးသိုၵ်းတႆး ၼပ်ႉၶၢဝ်းတၢင်းႁူဝ်သိပ်းပီလႄႈ ဢမ်ႇမီးဢီႈသင်ႁႄႉၵင်ႈပၼ်ၵူၼ်းမိူင်းလႆႈလီလႄႈ ဢၼ်ၼၼ်ႉ ၶႅၼ်းႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉတႆး ၶႅၼ်းႁဵတ်းႁႂ်ႈၵူၼ်းမိူင်းတႆးၵွတ်ႇၽၢၼ်ၼၼ်ႉ ဢမ်ႇလူဝ်ႇလႆႈၼႄးပိူၼ်ႈ ၼႄးၸုမ်းဢၼ်တင်ႈမႃး တပ်ႉသိုၵ်းၶၢဝ်းတၢင်း 60 ပီပၢႆလႄႈ ဢမ်ႇမီးၽွၼ်းလီသင်တႃႇၵူၼ်းမိူင်းၼၼ်ႉၶႃႈၼႃႇ၊ ဢမ်ႇမီးၽွၼ်းလီသင်တႃႇၵူၼ်းမိူင်း။ ၸိူင်ႉၼၼ် လီႁႃႉ ဢမ်ႇလီၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ၊ ၶိုၼ်းဝူၼ်ႉတူၺ်း။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈလႃႇၶႂ်ႈပွင်ႇၸႂ်။ ဢၼ်ၼႆႉပဵၼ်လွင်ႈထတ်းသၢင် ပဵၼ်လွင်ႈလၢတ်ႈၸွမ်းတၢင်း ဢၼ်ပိူင်ပဵၼ်မၼ်းၵူၺ်း။ ပေႃးမႃးလၢတ်ႈတႄႉ ပဵၼ်တၢၼ်ႈပဵၼ်တၢၼ်ႈၶႃႈ။ ၵူၺ်းၵႃႈ ပေႃးႁဝ်းၶႃႈထၢမ်ၵႂႃႇမဵဝ်းၼိုင်ႈ ၶိုၼ်းတွပ်ႇထႅင်ႈမဵဝ်းၼိုင်ႈ။ ပဵၼ်သင်လႄႈ ၼႂ်းပေႃႇလသီႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ပေႃႇလသီႇမီးလၢႆၶေႃႈၶႃႈ။ ၼႂ်းမုၵ်ႉၸုမ်း RCSS မီးလၢႆၶေႃႈ ဢၼ်ဝႃႈၼၼ်ႉ သူၸဝ်ႈၶိုၼ်းထတ်းႁေ ငူပ်ႉငီႉၵၼ် ဢဝ်ပေႃႇလသီႇဢၼ်လဵဝ်ၵၼ်ၵႂႃႇၸႂ်ႉၸွင်ႇလႆႈၶႃႈ။ ပဵၼ်ႁူဝ်ႁၢၼ်ၵူၼ်းယိပ်းၵူၼ်း 12 ၵေႃႉ ထၢမ်တူၺ်းၶႃႈလႃႈ ပေႃႇလသီႇဝၢၼ်ႈႁႆးၼႆႉ ၸွင်ႇၶဝ်တေတွပ်ႇလႆႈ၊ ၸွင်ႇၶဝ်တေတွပ်ႇလႆႈ၊ ဢမ်ႇတွပ်ႇလႆႈၶႃႈၼႃႇ၊ ဢမ်ႇတွပ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃႇလသီႇဢၼ်ၶဝ်မီးလႄႈ ပေႃႇလသီႇဢၼ်ပိူၼ်ႈမီးၼၼ်ႉ မၼ်းမိူၼ်ၵၼ်ၶႃႈ။ မၼ်းမိူၼ်ၵၼ်ၶႃႈ။ ပေႃႇလသီႇဢၼ်မီးလႄႈ ဢၼ်ႁဵတ်းၼၼ်ႉ မၼ်းသမ်ႉပိူင်ႈၵၼ်ထႅင်ႈၵွၼ်ႇၶႃႈ။ ပေႃႇလသီႇၵူၼ်းမေႃလႅၼ်သမ်ႉဝႃႈ မိူဝ်ႈၶိုၼ်ႈတႅင်ႇတၢၼ်းလႄႈ မိူဝ်ႈတေလူင်းတႅင်ႇတၢၼ်းၼၼ်ႉ ၼိုင်ႈ ၽူႈၶဵၼ်ႁဝ်းပဵၼ်ၽႂ်၊ သွင် ႁဝ်းတေလႆႈႁဵတ်းသင်၊ သၢမ် ႁဝ်းတေလႆႈၵႅတ်ႇၶႄႁႄႉၵင်ႈၸိူင်ႉႁိုဝ် ၼႂ်းပၢင်ပၼ်သၽေႃးတြႃး လုၵ်ႈၼွင်ႉတပႄး လူင်းၵၢၼ်လူင်းပၢင်သွၼ်။ ၶေႃႈထီႉၼိုင်ႈ ၽူႈၶဵၼ်ႁဝ်းပဵၼ်မၢၼ်ႈ။ ၶေႃႈထီႉသွင် ႁဝ်းလီလႆႈႁူမ်ႇလူမ်ႈ ပေႃႈမႄႈပီႈၼွင်ႉၵူၼ်းမိူင်း။ ၶေႃႈထီႉသၢမ် ႁဝ်းလီလႆႈၵႅတ်ႇၶႄ ၽႅၼ်ႇလိၼ်ဝၢၼ်ႈမိူင်းႁဝ်း။ ဢၼ်ၼႆႉလီထွမ်ႇၶႃႈ ပေႃးၼႂ်းၵၢၼ်လူင်းပၢင်သွၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃး လူင်းပၢင်သွၼ်ယဝ်ႉ ၼိုင်ႈ ၽူႈၶဵၼ်ႁဝ်း ပေႃးႁၼ်သိုၵ်းတႆး RCSS တူင်ႉၼိုင် တေလႆႈဢဝ်ႁႅင်းသိုၵ်း ၶဝ်ႈၵႂႃႇၵႅတ်ႇၶႄလႄႈ ၸွမ်းၸိမ်ၸွမ်း တၢင်းပႆ RCSS။ ၶေႃႈထီႉသွင် ပေႃႈမႄႈၵူၼ်းမိူင်း ပေႃးယွၼ်းၶဝ်ႈယွၼ်းငိုၼ်း ၵဵပ်းၶွၼ်ႇၵဵပ်းသိုၵ်းဢမ်ႇလႆႈ တေလႆႈၸႂ်ႉဢႃႇၼႃႇသိုၵ်း ၶဝ်ႈတဵၵ်းတဵင်ၵမ်းသိုဝ်ႈ။ ၶေႃႈထီႉသၢမ် ၽႅၼ်ႇလိၼ်ဢၼ်တီႈမီးၵႃႈၶၼ် လဝ်ႈပၢၼ်ႇမႃးလူင်းတိုၼ်းလၢင်းၼၼ်ႉ ႁဝ်းတေလႆႈဢဝ်ႁူမ်ႇလူမ်ႈပၼ်။ ၽူႈၶဵၼ်သူမီးတီႈလႂ်ၶႃႈၵမ်းၼႆႉ။ ၼိုင်ႈ ၵူၼ်းမိူင်း၊ သွင် RCSS၊ သၢမ် ၽႅၼ်ႇလိၼ်ၼၼ်ႉ ပဵၼ်တီႈသူၶၢႆၵိၼ်။ ပေႃးၵဝ်ၶႃႈလၢတ်ႈၸိူင်ႉၼႆသမ်ႉ တေဝႃႈ မႂ်းၼႆႉ မေႃသႄႉတႆးႁဝ်းၶႃႈၼႃႇ။ ဢမ်ႇလႆႈသႄႉၶႃႈၼႄႇ။ လွင်ႈတႄႉၼၼ်ႉ သူတေပၢႆႈဢမ်ႇပူၼ်ႉလႆႈၶႃႈၼႃႇ။ လွင်ႈတႄႉပၢႆႈဢမ်ႇပူၼ်ႉလႆႈၶႃႈ။ ၼႂ်းပၵ်းပိူင်မၢၼ်ႈလႄႈ ပၵ်းပိူင်ၶႄႇ ပိူၼ်ႈမႃးပၵ်းတမ်းဝၢင်းပၼ်ဝႆႉပၼ်သူမူတ်းယဝ်ႉ ၼႂ်းဝၼ်းမိူဝ်ႈၼႆႉ။ တႃႇဝႃႈသူတေၵျွၵ်းပူၼ်ႉဢွၵ်ႇမႃး ၼႂ်းလုၵ်းဢၼ်ပိူၼ်ႈဝၢင်းၽႅၼ်ၼႆႉ ဢမ်ႇမီးယဝ်ႉၶႃႈ။ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ၵဵပ်းသိုၵ်း ၵဵပ်းသိုၵ်းၵေႃႈ ဢဝ်ၵႂႃႇတိုၵ်းတႆးတေႃႇတႆး ၵႂႃႇတၢႆၼႂ်းၼႃႈသိုၵ်း ၵႂႃႇတၢႆၼႂ်းၼႃႈသိုၵ်း ၵႂႃႇတၢႆပဵၼ်ပုၺ် ပဵၼ်ၽုၼ်ႇတူၼ်ႈမႆႉႁေ ပၼ်လဝ်ႈပၢၼ်ႇမိူင်းပိူၼ်ႈ မႃးတတ်းၵႂႃႇၶၢႆ ဢသၢၵ်ႈသၢႆၸႂ် ၵူၼ်းမိူင်းတႆးလူး တေလႆႈလႅၵ်ႈဢဝ် တေလႆႈပဵၼ် မီႇဢေႃးၸႃႇသႂ်ႇတူၼ်ႈမႆႉႁေ ပၼ်ပိူၼ်ႈႁဵတ်းပၢႆးမၢၵ်ႈမီးၵူၺ်းယဝ်ႉၼႆ။ ဢၼ်ၼႆႉ ၽူႈယႂ်ႇၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ လိုမ်းဝူၼ်ႉထိုင်ၶဝ် လိုမ်းဝူၼ်ႉထိုင်ၶႃႈၼႃႇ။ လိုမ်းဝူၼ်ႉထိုင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးသူၶႂ်ႈလႆႈလွင်ႈၽွမ်ႉႁူမ်ႈ ၽၢႆႇၶၢဝ်ႇသူၼၼ်ႉ ပိၵ်ႉပႅတ်ႈၶႃႈ။ သူတူၺ်းၽၢႆႇၶၢဝ်ႇ RCSS ၼႆႉ ဢမ်ႇမီး။ ဢၼ်သႂ်ႇသိူဝ်ႈၶူဝ်းသိုၵ်း ႁဵတ်းပုင်ၽႃႁၢင်ႈသိုၵ်းႁေ ၵႂႃႇသႄႉၸုမ်း SSPP ၼၼ်ႉ သူၵႂႃႇတူၺ်း ဢမ်ႇမီးၶႃႈ။ ဢၼ်ဢွၵ်ႇမႃးလၢတ်ႈၼႆႉ ပဵၼ်ၵူၼ်းမိူင်းလၢႆလၢႆ ပဵၼ်ၽၵ်းၵႃႈၵူၼ်းမိူင်းလၢႆလၢႆၼႃႇ။ ပႃႇတီႇမႂ်ႇသုင်ၸိုင်ႈတႆး ပေႃးမီးဢွၵ်းဢေႃၵေႃႈ ထတ်းသၢင်ၼႃႇ ထတ်းသၢင်တူၺ်းလီလီ။ ဢၼ်ၼႆႉၶႃႈ ပေႃးသူၸဝ်ႈၶႂ်ႈႁူႉ ၶိုၼ်းထတ်းတူၺ်းလီလီၶႃႈၼႃႇ။ လွင်ႈတၢင်းၸိူဝ်းၼႆႉ ၶၢဝ်ႇၸႂ်ဝၼ်း ဢမ်ႇမီးသင်ပေႃးလၢတ်ႈၼမ်ၶႃႈၼေႃႈ။ ဢေႃႈၶႃႈ လိုမ်းလၢတ်ႈထႅင်ႈလွင်ႈၼိုင်ႈၶႃႈၼႃႇ၊ လိုမ်းလၢတ်ႈထႅင်ႈလွင်ႈၼိုင်ႈ။ ပီၼႆႉ ဢၼ်ဢမ်ႇႁဵတ်းပၢင်ၽဝ်ယႃႈမဝ်းၵမ် ၼိုင်ႈ ဝႃႉ၊ သွင် SSPP ဢမ်ႇမီးပၢင်ၽဝ်ယႃႈမဝ်းၵမ်ၶႃႈ ပီၼႆႉ။ ၵွပ်ႈပိူဝ်ႈသင် ဢမ်ႇမီးပၢင်ၽဝ်ယႃႈမဝ်းၵမ်ၼႆ ၵွပ်ႈပိူဝ်ႈဝႃႈ ၽၢႆႇၸဝ်ႈၼႃႈတီႈ တၢင်းမိူင်းထႆး မိူင်းလၢဝ်း ၶဝ်တီႉၺွပ်းၼမ်ၼႃႇဢႃးလႃးလႄႈ ဢမ်ႇၸၢင်ႈဢဝ်ဢီႈသင်မႃးၽဝ် ၶၢတ်ႇထုၼ်းၼမ်ၼႃႇၼႆဝႃႈ သုမ်းၼမ်ၼႃႇလႄႈ ဢမ်ႇၸၢင်ႈဢဝ်ဢီႈသင်မႃးၽဝ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ၼႂ်းဝၼ်းမိူဝ်ႈၼႆႉ ဢၼ်ၶၢဝ်ႇလွင်ႈၼႆႉၼႆႉ ပဵၼ်လွင်ႈတႄႉတင်းမူတ်းၶႃႈၼႃႇ။ ဢမ်ႇၸႂ်ႈၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆသီ ၶိုၼ်းၵႂႃႇထတ်းတူၺ်းလႄႈ ၶိုၼ်းမူၼ်ႉမႄးတူၺ်း။ ပီၼႆႉ ၼႂ်းပီ 2025 တေႃႇထိုင်ပီ 2026 ၼႆႉ သုမ်းၼမ်တႄႉ။ ၽၢႆႇၸဝ်ႈၼႃႈတီႈထႆးၶဝ် ၺွပ်းလႆႈၵူႈဝၼ်းၶႃႈၼႃႇ။ လွင်ႈယႃႈမဝ်းၵမ် ယဝ်ႉၵေႃႈ တီႈဝဵင်းတႃႈၶီႈလဵၵ်းၼႆႉ ၶႂ်ႈၽၢၵ်ႇထိုင်ဢိတ်းၼိုင်ႈၶႃႈၼေႃႈ။ တီႈဝဵင်းတႃႈၶီႈလဵၵ်းၼႆႉ ၽၢၵ်ႇထိုင်ပီႈၼွင်ႉတႆးၶဝ်ၵူႈၵေႃႉ ၼိုင်ႈ ပဵၼ်သိုၵ်းမၢၼ်ႈလႄႈ သိုၵ်းဝႃႉ ႁူမ်ႈၵၼ် ပိုတ်ႇပွၼ်ႇ ႁိုဝ်ဢမ်ႇၼၼ် ၸုမ်းၵျႃးၽႅၼ်ႉ ဢၼ်ၼႆႉ ဢမ်ႇပႃးၶႄႇၵေႃႈ တေမီးမႃးယဝ်ႉၶႃႈ။ မီးမႃးယဝ်ႉ ပိုတ်ႇယဝ်ႉ။ ဢၼ်တီႈၸုမ်းၵျႃးၽႅၼ်ႉ ဢၼ်သိုၵ်းမၢၼ်ႈၺွပ်းဝႆႉၸိူဝ်းၼၼ်ႉၵေႃႈ ပႆႇပွၵ်ႈမိူဝ်းၶိုၼ်း ဝႃႈမိူင်းရတ်ႉသျႃးဝႃႈ မိူင်းဝႅတ်ႉၼၢမ်းဝႃႈ ၸိူဝ်းၼႆႉၶႃႈၼေႃႈ တိုၵ်ႉမီးယူႇၼႃႇ။ ဢဝ်ၶင်ၶွၵ်ႈဝႆႉ ၵူၺ်းၵႃႈ ႁူင်းၵျႃးၽႅၼ်ႉၼႆႉၵေႃႈ ပိုတ်ႇဝႆႉယူႇၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ သင်ဝႃႈ ၽႂ်မီးလုၵ်ႈလၢၼ် ၸိူင်ႉၼၼ်ၸိူင်ႉၼႆၼႆၵေႃႈ ၽၢၵ်ႇၾၢင်ႉတိူၼ်းၵၼ်ၽွင်ႈၶႃႈၼေႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။